မိူဝ်ႈလဵဝ်ၶႃႈ မႃးသိုဝ်ႉၸႃႇသၢၼ်ႇ တေၸိမ်းတူၺ်းၸႃႇသၢၼ်ႇ ပီႈၼွင်ႉလႆႈၵေႃႈ ပီႈၼွင်ႉလႆႈၶႃႈ ဝၼ်းၼႆႉ ပီႈၼွင်ႉပၢင်လူင်ၶဝ်။ ပၼ်ၵႃႈၼၼ်ႉ။ ဢၼ်လဵၵ်ႉလဵၵ်ႉ။ ဢဝ်မိူဝ်းၸၢမ်းလႆႈၵွၼ်ႇၼေႃႈ။ ၽူႈဢဝ်ၶျွၵ်ႉၵူဝ်ႇလႅတ်ႉလႆႈလႄႈ။ လႆႈတေႃႇ ဢဝ်လႆႈပၼ်ၼႃႇ။ မႅၼ်ႈၵႃႈၼၼ်ႉ။ ဢၼ်ၼၼ်ႉ မႅၼ်ႈသီႇႁဵင်ၼႆၸႂ်ႈ။ မႅၼ်ႈသီႇႁဵင်ၼႃႇ။ ဢၼ် ၸႂ်ႈမႆႈ ၸႃႇသၢၼ်ႇၵေႃႈသိုဝ်ႉယဝ်ႉ။ ႁဝ်းလူဝ်ႇၵႂႃႇသိုဝ်ႉမၢၵ်ႇမႆႉၵႂႃႇၼေႃႈ။ ႁဝ်းတေမႃးၸိမ်းတူၺ်း သၼူဝ်ႇမၢၵ်ႇၵိင်း သၼူဝ်ႇမၢၵ်ႇၵိင်း။ ႁိုဝ် ၶၢႆၶႃႈ။ ၼႆႉဢႃႈ။ သၼူဝ်ႇမၢၵ်ႇၵိင်း ၸႂ်ႈၼႃႇ။ ၸႂ်ႈ။ ပီႈၼွင်ႉတေသိုဝ်ႉမၢၵ်ႇၵႃႈႁိုဝ်လႃႇ။ ဢဝ်တႃႇ 500။ ၼႆႉပဵၼ်တႃႇၵူႇၼေႃႈ။ ဢေႃႈ ၼႆႉပဵၼ်ယၢင်ႇႁဵတ်း ၼႆႉပဵၼ်ယၢင်ႇႁဵတ်း ဢေႃႈ ႁူဝ်မၼ်း။ ၼႆႉပဵၼ်ၶဝ်ႈယႃႇၵုင်ႈ ၸႃႉ ဢွၼ်ၵႂႃႇ။ ၵႂႃႇလႄႇတူၺ်းတၢင်းပုၼ်ႉထႅင်ႈၼႆ။ တီႈတဵင်ႈၵမ်း ႁဝ်းလူဝ်ႇပတ်ႉၶဝ်ႈတူၺ်းၼႂ်းၼၼ်ႉၵွၼ်ႇၼႆ။ ၵႂႃႇလႄႇတူၺ်းၼၼ်ႉ။ ႁဝ်းပႆႇယၢမ်ႈၶဝ်ႈမႃးၵေႃႈ။ ၵႂႃႇတၢင်းၼႆႉ။ ဢေႃႈ တၢင်းၼႆႉၵေႃႈ ပိူၼ်ႈၶၢႆမၢၵ်ႇႁၢင်ႈယူႇၼႃႇ။ ပိူၼ်ႈမၢၵ်ႇႁၢင်ႈယူႇၸႃႉ။ တော်တလင်း လကွယ်ရဲ့ အဖိတ်နေ့ဆိုတော့ ဟိုဟာပေါ့နော် လူတွေအရမ်းစည်နေပါတယ်။ မႂ်ႇသုင်ၶႃႈ။ ဢေႃႈ ပလႃႇဝႆႉလႃႇ။ ပလႃႇဝႆႉလႃႇလႄႈဆိုတော့ ဒီနေ့က အဖိတ်နေ့ဆိုတော့လေ ဘာလဲ အွန်မွၵ်ႇရဲ့ အပုရဲ့ အစုံပဲ ခုမှလာ ပလုံ ပါ ငှက်ပျောသီးပဲ ရသေးတယ်။ ငှက်ပျောသီးပဲ ရသေးတယ်။ တစ်ယောက်တည်းပေါ့ ဈေးလာတာ။ ဟို ဘီဟာတွေ့နေ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ အဲ့ဒါ သွားလိုက်အောင်ပါ။ ၼႆႉပဵၼ်တၢင်းၶဝ်ႈၵၢတ်ႇ ဝဵင်းပၢင်လူင်ၶႃႈၼေႃႈ။ ပဵၼ်လူင်သီး ပဵၼ်လူင်သီး ဢဝ်ၵႆႉပႃးပီႈပီႈ လႃႈ တွၼ်ႈၼႆႉႁႃႉ တေၵိၼ်တူၺ်းၼႆႉ။ ဢေႃႈ ဢၼ်ၼႆႉပဵၼ်ၼမ်ႉၼဵင်ႈၸဵမ်ၶႃႈဢႃႈ။ မီးဢႃႈ ၶႃႈ 3000 ၼေႃႈ။ လဵဝ်ၵွၼ်ႇ လဵဝ်ၼၵ်းၼႃယဝ်ႉ မႃးလႄႈ ဢဝ်ၸွႆႈ။ မိူဝ်ႈလဵဝ် ႁဝ်းၶႃႈ သိုဝ်ႉၸေးမူတ်းယဝ်ႉၶႃႈၼေႃႈ။ အကုန်လုံး ပြည့်စုံပြီဆိုတော့ ကျွန်တော် ပြန်တော့မယ်။ ဟို ပြည့်စုံလား မပြည့်စုံလားဆိုတော့ အိမ်ရောက်မှ သိမှာ။ မိူဝ်ႈၼႆႉ လုၵ်ႈႁဵၼ်းႁဝ်းၶႃႈ လုၵ်ႈၵၢၼ်ႉလုၵ်ႈၸဝ်ႈၵျူဝ်းႁေၵေႃႈ မႃးသူင်ႇၶဝ်ၼႆႉၼႃႇ။ မႃးသူင်ႇၵၢၼ်ႉလုၵ်ႈၸဝ်ႈၵျူဝ်း။ ၼႃႈၸွင်ႇတၼ်းလႆႈသုၵ်ႈဢႃႈ။ ၼႃႈလႆႈတၼ်းလႆႈသုၵ်ႈၶႃႈဢႃႈ။ မိူဝ်ႈလဵဝ်ႁဝ်းၶႃႈ တေၵႂႃႇၼင်ႈတူၺ်းသႅင်ႇၼမ်ႉၼဵင်ႈ တီႈဝဵင်းပၢင်လူင် ပဵၼ်လၢၼ်ႉပီႈၼွင်ႉတႆးၶဝ် ပိုတ်ႇဝႆႉၼႆၶႃႈဢႃႈ။ ၼွင်ႉၼွင်ႉၶဝ် ပႆႇယၢမ်ႈၼင်ႈတူၺ်းဝႃႈ ပဵၼ်တႆးပၢင်လူင် ႁႂ်ႈပႆႇယၢမ်ႈၼင်ႈတူၺ်း လၢၼ်ႉၼမ်ႉၼဵင်ႈပၢင်လူင်။ ဢေႃႈ ၼႆႉပဵၼ်လၢၼ်ႉၶႃႈမိူင်းၵိုင်ၼႆၶႃႈၼေႃႈ။ ႁဝ်းမႃးၵိၼ်တူၺ်းၼမ်ႉၼဵင်ႈ ၸွင်ႇပိူၼ်ႈပိုတ်ႇတႄႉဝႃႈ။ မီးဢၢႆႈလမ် ဢၢႆႈလၢႆး ၼင်ႈလႆႈႁိုဝ်။ ၶႃႈၼင်ႈၵႃႈလႂ်လီ။ ဢဝ်တၢင်းၼွၵ်ႈၼႆႉၼႃႇ။ ဢႃႇ ၼႆႉ ဢႃႇ ႁဝ်းတေလိူၵ်ႈၵိၼ်ၼမ်ႉၼဵင်ႈၵမ်း။ ဢဝ်လႄႈ တေသင်ႇယဝ်ႉ။ ၶူဝ်လဵဝ်ႁႃႉ။ ဢဝ်ပေႃႉသဵင်ႈ။ ဢဝ်ၶျူဝ်ႇသဵင်ႈၵေႃႈ ပေႃႉသဵင်ႈ။ ၶဝ်ႈမုၼ်းလဵဝ်ႁႃႉ။ ၶဝ်ႈမုၼ်းမီးယၢင်ႇလၢႆလၢႆမၼ်းၼေႃႈ။ ၸဝ်ႈပလႃႇတႃႇ။ ဢဝ် ၵမ်း ပႆႇလဵၵ်ႉမီးယူႇဢႃႈ။ ပႆႇလဵၵ်ႉ ဢဝ်ငပျေႃးၵွႆး ငပျေႃးၵွႆး ပႆႇလဵၵ်ႉၵွႆး ၵွႆး ၶျူဝ်ႇသဵင်ႈၵေႃႉ ပေႃႉသဵင်ႈၵေႃႉ ပေႃႉသဵင်ႈၵေႃႉ ၶႃႈ။ မၼ်းၼင်ႈသွင်ၵေႃႉၵေႃႈမိူၼ်ၵၼ်။ ဢၼ်ၼႆႉပဵၼ်ပေႃႉသဵင်ႈၶႃႈၼႃႈ ပီႈၼွင်ႉၶႃႈ။ တၢင်းပုၼ်ႉၼၼ်ႉပဵၼ်ယၢင်ႇၵေႃႈ ၶျူဝ်ႇသဵင်ႈ ၶျူဝ်ႇသဵင်ႈ သီၸွင်ႇပိူင်ႈၵၼ်တူၺ်းၼႃႈ။ ပိူင်ႈဢႃႈ။ ပေႃးၵိၼ်တႄႉ မၼ်းၸင်ႇၵွႆႈႁူႉ။ တႄႉ မၼ်းတေလႆႈႁူႉဝႃႈ မၼ်းၸၢင်ဢႃႈ တၢင်းမၼ်းတေၸဵမ်ၼၼ်ႉ။ မိူဝ်ႈၼႆႉ လူဝ်ႇၵႂႃႇလွႆလႅမ်ၼေႃႈ။ ဢေႃႈ တႄႉ ဢိူဝ်ႈ ပေႃးၼၼ်တႄႉ မႅမ်ႇမူဝ်ႇရီႇႁဝ်း ပႆႇတဵမ်မူတ်းယဝ်ႉၼႃႇၼႃႇ ၵမ်းၵႂႃႇဝႄႉသိုဝ်ႉၵမ်း။ မိူဝ်ႈၼႆႉ ႁဝ်းတေၵႂႃႇလႄႇလွႆလႅမ် တေၵႂႃႇၵိၼ် တၢင်းၵိၼ်ထႅင်ႈၵမ်းၼိုင်ႈ။ သင်ႁူႉၼၼ် သိုဝ်ႉၼၼ်မႃး။ မိူဝ်ႈၼႆႉ ၼၢင်းသႃႇမီႇႁဝ်း ၼၢင်းဢဵၵ်ႇႁဝ်း တေၵႂႃႇလႄႇလွႆလႅမ်ၶႃႈ။ တေၵႂႃႇလႄႇလွႆလႅမ် ယဝ်ႉၵေႃႈ တေၵႂႃႇပေႃႉပုင်ႇဢၼ်ၼၼ်ႉၼႃႇ။ တေမီးဝေးလႃး ပေႃႉပုင်ႇဢၼ်ၼၼ်ႉၼႃႇ။ မီးၼႃႇ မႃးၶိင်ႇၵိၼ်။ ၼူလႆႈပၢႆႉၼွင်ႉလူင်းၸူႇသျိၼ်ႇၶေႇၵွၼ်ႇ။ ဢေႃႈ ၶိင်ႇလႂ်လႃႇ။ 11 မူင်း။ မိူဝ်ႈၼႆႉပဵၼ်တၢင်းၵိၼ်ၵၢင်ၼႂ်ႁဝ်းၶႃႈၼေႃႈ တေမႃးၵိၼ် ပႄႉပလႃႇတႃႇ ႁႂ်ႈၼွမ်းသင်ယၢင်ႇၵေႃႈ ၵူၺ်း။ ၼွမ်းသင် ၸဝ်ႈပလႃႇ ဢေႃႈ ၸႂ်ႈ ငၢပ်ႈယေႃးပလႃႇတႃႇ။ ငၢပ်ႈယေႃးပလႃႇတႃႇ ငၢပ်ႈယေႃးပလႃႇတႃႇ ၸူဝ်ႈသဵင်ႈ ပေႃႉသဵင်ႈ သွင်ၵေႃႉၵိၼ်ၸွမ်းၵၼ်ၼႃႇ မိူၼ်ၵၼ်ၶႃႈၼႃႇ။